မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ ၵူႈၵူၼ်း ၵူႈၸဝ်ႈ ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ မီးၵူၼ်းယွၼ်းမႃး ဢၼ်မိူဝ်ႈပူၼ်ႉမႃးလိူၼ်ပၢႆၵေႃႈ မီးၵူၼ်းယွၼ်းမႃးယူႇလၢႆလၢႆၵေႃႉ ၵူၺ်းၵႃႈ ပႆႇလႆႈလၢတ်ႈ ဢၼ်တီႈမီးၵူၼ်းယွၼ်းမႃးႁေၵေႃႈ ပႆႇလႆႈလၢတ်ႈ။ မိူဝ်ႈၼႆႉ ၶႃႈတေလၢတ်ႈၼႄလွင်ႈ ဢၼ်ၵူၼ်းဢၼ်ၵူဝ်းၵႂၢႆႇ ပိူၼ်ႈဢၼ်ၵူဝ်းၵႂၢႆႇႁေလႄႈ လႆႈမၢၵ်ႈလႆႈမီး ၼႃႇ ၵူၼ်းဢၼ်ၵူဝ်းၵႂၢႆႇႁေလႄႈ လႆႈမၢၵ်ႈလႆႈမီး တေမႃးလၢတ်ႈၼႄၵႃႈ တေလၢတ်ႈၼႄႁေၵေႃႈ ႁႂ်ႈ ပေႃးၽႂ်ဝႃႇသၼႃႇပႃး ၵေႃႉလႂ်လႄႈ ၶႂ်ႈၵူဝ်းၵႂၢႆႇၼႆၵေႃႈ လွၵ်းလၢႆးၵူဝ်းၵႂၢႆႇမၼ်း မီးၵူၼ်းၵူဝ်းၵႂၢႆႇသေလႄႈ ပဵၼ်ၵူၼ်းမီးၼႆ တေတၢင်ႇပျႃးလၢတ်ႈၼႄၸိူင်ႉၼႆၶႃႈ။ မႂ်ႇသုင်ၶႃႈ ၵမ်းတွင်ႈယိၼ်းသဵင်။ ၵေႃႉလႂ်လႄႈ ၶႂ်ႈၵူဝ်းၵႂၢႆႇၼႆၵေႃႈ လွၵ်းလၢႆးၵူဝ်းၵႂၢႆႇမၼ်း မီးၵူၼ်းၵူဝ်းၵႂၢႆႇသေလႄႈ ပဵၼ်ၵူၼ်းမီးၼႆ တေတၢင်ႇပျႃးလၢတ်ႈၼႄၸိူင်ႉၼႆၶႃႈ။ မႂ်ႇသုင်ၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ။ လႆႈႁူပ်ႉလႆႈႁၼ် ၵူၼ်းဢၼ်ပိူၼ်ႈၵူဝ်းၵႂၢႆႇ ပီယၢဝ်းၶၢဝ်းႁိုင်မႃး ၶဝ်ယူႇႁိုင်မႃး ၼမ်ၼမ်ၼႆႉ တႄႇမိူဝ်ႈ တင်ႈတႄႇႁဝ်းမႃးယူႇမိူင်းၼႆႉၼႆႉ ၵေႃႈလၢႆသိပ်းပီယဝ်ႉ 10 ပီပၢႆၼေႃႈ လႆႈႁၼ်ၶဝ်ႁိုင်ဢႃႉ ၵူၺ်းၵႃႈ ဢမ်ႇလႆႈၵႂႃႇႁိူၼ်းၶဝ် ၼႃႇ ဢမ်ႇလႆႈၵႂႃႇႁိူၼ်းၶဝ်။ မိူဝ်ႈပူၼ်ႉမႃးလၢႆလိူၼ်ၼႆႉ လုင်းသြႃႇၵေႃႈ ၵွပ်ႈပိူဝ်ႈႁူႉၸၵ်းၵၼ်ႁိုင်ယဝ်ႉ လႄႈၵႂႃႇႁိူၼ်းၶဝ် ၼႃႇ ၶဝ်မႃးယူႇမိူင်းထႆး ၶဝ်ပဵၼ်ၵူၼ်းမၢၵ်ႈၵူၼ်းမီး လႆႈၵႂႃႇႁိူၼ်းၶဝ် လႆႈၶိုၼ်ႈႁိူၼ်းၶဝ် လႆႈမိူဝ်းထိုင် တီႈႁွင်ႈၽြႃးၶဝ်ႁေ တီႈႁပ်ႉၶႅၵ်ႇၶဝ်ႁေ ယဝ်ႉၵေႃႈ လႆႈမိူဝ်းယူႇတင်းဝၼ်းၶႃႈၼႃႇ မိူဝ်းတင်းဝၼ်း မိူဝ်းတင်ႈတႄႇၵၢင်ၼႂ်ၸဝ်ႉ ၼႃႇ မိူဝ်းၵၢင်ၼႂ်ၸဝ်ႉသေ တေႃႇၵိုင်ႇၵိၼ်ၶဝ်ႈၼႂ် ၵိၼ်ၶဝ်ႈဝၼ်း ၼႃႇ ပေႃးဝၢႆးဝၼ်းႁူဝ်ၶမ်ႈဢဝ် ၸင်ႇၵွႆႈမႃးၶိုၼ်း လႄႈဝႃႈ မိူဝ်းလႄႇမိူဝ်းၸႂ်းၵၼ် ႁိုင်တႄႉတႄႉ လွင်ႈတၢင်းလႆႈမိူဝ်းႁူႉမိူဝ်းႁၼ်လႄႈ မိူဝ်းယွၼ်းဢၶႂၢင်ႉၶဝ်ၸဝ်ႈ ဝႃႈ လွင်ႈၼပ်ႉထိုဝ် ဢၼ်ၶဝ်ၸဝ်ႈမႃးယူႇမိူင်းၼႆႉ ႁႂ်ႈလႆႈၼပ်ႉထိုဝ်ၼႆႉ မီးၸိူင်ႉႁိုဝ်ၼႆ လုင်းသြႃႇမိူဝ်းၶိုၼ်ႈမိူဝ်းတီႈၼိူဝ်ၶဵင်ႇၽြႃး မိူဝ်းႁွတ်ႈတီႈႁိူၼ်းယဝ်ႉၵေႃႈ မိူဝ်းၶုပ်းဝႆႈၽြႃး ပေႃးမိူဝ်းဝႆႈၽြႃးယဝ်ႉၵေႃႈ လႆႈႁၼ်ၽြႃးပဵၼ်ၸဝ်ႈၼႆႉ မီးသူႇၼိုင်ႈၶႃႈ ၽြႃး ၼႃႇ ၽြႃးပဵၼ်ၸဝ်ႈၼႆႉ မီးသူႇၼိုင်ႈ ဝႆႉသုင်သုင် ယဝ်ႉၵေႃႈ ၽၢႆႇတႅမ်ႇလိူဝ်ၽြႃးပဵၼ်ၸဝ်ႈ မွၵ်ႈႁႂ်ႈၶိုပ်ႈၼိုင်ႈ သမ်ႉလႆႈႁၼ်မီး ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး သမ်ႉလႆႈႁၼ်ထႅင်ႈ မုၼ်ၸဝ်ႈၼႃႇ မုၼ်ၸဝ်ႈ ပိူၼ်ႈႁွင်ႉဝႃႈ မုၼ်ၸဝ်ႈ ၸဝ်ႈၶူးပႃးသီႇဝိၸႆးၼႆဝႃႇ ၸဝ်ႈၶူးပႃးသီႇဝိၸႆး။ လႆႈႁၼ်ၵႃႈၼႆႉၶႃႈ ၼိူဝ်ၶဵင်ႇၽြႃးၶဝ်ၼႃႇ။ လႆႈႁၼ်ၽြႃးပဵၼ်ၸဝ်ႈႁေ ရႁၼ်းတႃႇၸဝ်ႈဢုပၵုတ်ႈ ၸဝ်ႈသီႇဝလိ ၸဝ်ႈသင်ႇၵေႇၸေး ယဝ်ႉၵေႃႈ ၸဝ်ႈၶူးဝႃးသီႇဝိၸႆး လႆႈတူၺ်းၶႅမ်ႉၶႅမ်ႉ လႆႈႁၼ်လီလီႁေၵေႃႈဝႃႈ ၶဝ်ၵေႃႈဝႃႈ ဝႆႈလႄႈ တႆႈတဵၼ်းႁွမ်ၵေႃႈလႆႈ တႆႈတဵၼ်းလႅင်းၵေႃႈလႆႈ ပေႃးလုင်းသြႃႇၶႂ်ႈဝႆႈၵေႃႈ ဝႆႈဢဝ်လႄႈ။ ပဵၼ်ႁိုဝ် ၶဵင်ႇၽြႃးႁဝ်း တင်းၶဵင်ႇၽြႃးပိူၼ်ႈ ပဵၼ်ႁိုဝ် လုင်းသြႃႇ။ ၶဝ်ၵေႃႈထၢမ်လုင်းသြႃႇၸိူင်ႉၼႆ လုင်းသြႃႇၵေႃႈဝႃႈ ၵႃႈၸူဝ်ႈလုင်းသြႃႇယႂ်ႇမႃးၵေႃႈ လုင်းသြႃႇၵေႃႈ ပဵၼ်ၵူၼ်းလႄႇမိူင်းမႃး တင်ႈတႄႇဢႃႇယု 10 ပၢႆဢႃႉ လႄႇမိူင်းမႃး ၵေႃႈလႆႈဝႃႈ ႁၼ်မႃးတၢၼ်ႇတၢၼ်ႇယႃႇယႃႇ ၼႃႇ ႁၼ်မႃးလၢႆတီႈလၢႆတၢင်း။ ၵူၺ်းၵႃႈ တီႈၼႆႈၼႆႉ လႆႈဝႃႈ ပႅၵ်ႇဝႆႉၼႆၶႃႈ ပႅၵ်ႇလၢၵ်ႇလၢႆးဝႆႉ။ လႆႈႁၼ်ၽြႃးမီးၸဝ်ႈ ၽြႃးၸဝ်ႈၼႆႉ မီးသူႇလဵဝ် ဝႆႉသုင်သုင်။ လိူဝ်သေၼၼ်ႉၵေႃႈ မီးရႁၼ်းတႃႇ ၸဝ်ႈဢုပၵုတ်ႈ ၸဝ်ႈသီႇဝလိ ၸဝ်ႈသင်ႇၵေႇၸေး ၼႃႇ။ ယဝ်ႉၵေႃႈ တမ်းတႅမ်ႇလိူဝ်ၽြႃးပဵၼ်ၸဝ်ႈဢိတ်းၼိုင်ႈ ၵေႃႈႁႅၼ်းဝႆႉၽိူၼ်ပွႆး ၶဝ်ႁႅၼ်းဝႆႉၽိူၼ်ပွႆးၼႃႇ ၽိူၼ်ပွႆးၽြႃးငႃးသူႇ ၽိူၼ်ၼိုင်ႈၼႃႇ ၽိူၼ်ပွႆးၽြႃးႁႃႈသူႇၼၼ်ႉ ၽိူၼ်ၼိုင်ႈ။ ယဝ်ႉၵေႃႈ ၶဝ်ႁႅၼ်းၽိူၼ်ၵူဝ်းၵႂၢႆႇဝႆႉ ၼူၵ်ႉႁင်းသႃႇၼႆၶႃႈဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼူၵ်ႉႁင်းသႃႇၼႆၶႃႈဝႃႈၼႃႇ။ ၶဝ်ႁွင်ႉဝႃႈ ၼူၵ်ႉႁင်းသႃႇ။ ၼူၵ်ႉႁင်းသႃႇၼႆႉ ၶဝ်ဝႆႈၵူႈဝၼ်းၼႃႇ ဝႆႈၵူႈဝၼ်း။ ၶဝ်တၢင်ႇသင်ၵေႃႈ ၶဝ်တၢင်ႇပဵၼ်ၵူပ်ႉ ပဵၼ်ၵူပ်ႉ ၸိူင်ႉၼႆၶႃႈၼႆႉၼႃႇ တၢင်ႇပဵၼ်ၵူပ်ႉ။ ပေႃးဝႃႈတႆႈတဵၼ်းႁွမ်ၼႆႉ ၶဝ်တႆႈ 12 တူၼ်ႈၼႆၶႃႈဝႃႈ။ ပေႃးတႆႈတဵၼ်းႁွမ်ၼႆႉၼႃႇ ပေႃးတႆႈတဵၼ်းႁွမ်ၼႆႉ ၶဝ်တႆႈ 12 တူၼ်ႈ တႆႈလူႇၼႆႉ။ ပေႃးၶဝ်တဵၼ်းလႅင်းၵေႃႈ ပေႃးၶဝ်တႆႈ ၶဝ်ၵေႃႈတႆႈ 12 တူၼ်ႈ။ ယဝ်ႉၵေႃႈ ပေႃးၶဝ်လူႇမၢၵ်ႇမႆႉ ၶဝ်ၵေႃႈဢၢၼ်ႇတူၺ်းဝႃႈ မီး 12 လုၵ်ႈၼႃႇ ၸင်ႇၵွႆႈလူႇ။ မဵဝ်းလႂ်မီး 12 12 ၼႆ ၶဝ်ၸင်ႇၵွႆႈလူႇၼႆၶႃႈဝႃႈ။ ၶဝ်လူႇတီႈၼူၵ်ႉႁင်းသႃႇၼႆၶႃႈၼႃႇ။ ယဝ်ႉၵေႃႈ လီဢၢမ်း ၼႃႈႁိူၼ်းၶဝ်ၸဝ်ႈၼႆႉ လီဢၢမ်းၸႃႉ ပဵၼ်ၵူၼ်းမီးၼႃႇ ပဵၼ်ၵူၼ်းမီး။ မိူင်းတီႈၼႆႈၼႆႉ ပေႃးပဵၼ်ၵူၼ်းၸႃႇတိမိူင်းၼႆႉၼႆႉ ပေႃးသိုဝ်ႉသင်ၵေႃႈ ပိူၼ်ႈတေၸၢႆႇၽွင်ႈ ၵိုတ်းၽွင်ႈၼႃႇ ပိူၼ်ႈႁွင်ႉဝႃႈၽွၼ်ႇၼႃႇ။ ၵူၺ်းၵႃႈ ၶဝ်ၸဝ်ႈၼႆႉ ဢမ်ႇၽွၼ်ႇသင်သေမဵဝ်းၶႃႈၼႃႇ ဢမ်ႇၽွၼ်ႇသင်သေမဵဝ်းၶႃႈၼႃႇ။ ၵႃးၶဝ်ၵေႃႈမီးသွင်ၵၼ်း ၶဝ်သိုဝ်ႉ ပေႃးသိုဝ်ႉၵေႃႈ သိုဝ်ႉၵမ်းလဵဝ်ၶႃႈ ၶဝ်ဢမ်ႇၽွၼ်ႇၶႃႈ ၶဝ်ၼႆႉၼႃႇ။ ယဝ်ႉၵေႃႈ ႁိူၼ်းဢၼ်ၶဝ်ယူႇ ၶဝ်ၵေႃႈဢမ်ႇၽွၼ်ႇ ၶဝ်ၵေႃႈသိုဝ်ႉၼႃႇ။ ၵႂၢမ်းထႆးၼႆႉ ၶဝ်ဝႃႈ သိုဝ်ႉငိုၼ်းသူတ်းၶႃႈ ၼႆဝႃႈ။ ပေႃးၵႂၢမ်းတႆးၶဝ်ၵေႃႈဝႃႈ သိုဝ်ႉႁေ ၸၢႆႇတဵမ်တဵမ်ၵမ်းလဵဝ်ၶႃႈၼႃႇ။ သိုဝ်ႉယဝ်ႉ ႁိူၼ်းၵေႃႈသိုဝ်ႉ သူၼ်ၵေႃႈမီး ယဝ်ႉၵေႃႈ ၵႃးၵေႃႈမီးသွင်ၵၼ်း။ ယဝ်ႉၵေႃႈ ၼႃႈၵၢၼ်ၶဝ်ၸဝ်ႈၼႆႉ ၼႃႇ ႁဵတ်းသြႃႇ ႁဵတ်းသြႃႇၼႆႉ တႆႈတဵၼ်းတႆႈဢၢင်း ယဝ်ႉၵေႃႈ တူၺ်းပေႇတၢင်ႇၵလႃး တူၺ်းပေႇတၢင်ႇၵလႃး ယဝ်ႉၵေႃႈ တႆႈတဵၼ်းတႆႈဢၢင်း ယဝ်ႉၵေႃႈ တူၺ်းၽၢႆႉ ပဵၼ်သြႃႇပေႇတၢင်ႇၽၢႆႉၸွမ်း။ ၵမ်းၼႆႉသမ်ႉ လုၵ်ႈ ဢီႈသင်ၵေႃႈ ပိူၼ်ႈႁွင်ႉဝႃႈ လုၵ်ႈၵႃႉၼႆႉ လုၵ်ႈၵႃႉၼႆႉ ၵႂၢမ်းတႆးႁဝ်း ပိူၼ်ႈဝႃႈ ၵူၼ်းမႃးၸူးၼႆႉၼေႃႈ။ ၵူၼ်းမႃးၸူးၼႆႉသမ်ႉ ပဵၼ်ပီႈၼွင်ႉထႆးၼႃႇ ပဵၼ်ပီႈၼွင်ႉထႆး ပီႈၼွင်ႉထႆး ပိူၼ်ႈႁူမ်ၵႄႈ ပိူၼ်ႈလႄႉၵၼ်ၼႃႇၼေႃႈ ပီႈၼွင်ႉထႆးတင်းၼၼ်ႉၼႃႇ ၵေႃႈဝႃႈ ပိူၼ်ႈမႃးယူႇမိူင်းထႆးႁိုင်ယဝ်ႉၵေႃႈ ၵူၼ်းဢၼ်မႃးတူၺ်းၵေႃႈ တႆးၵေႃႈမီးယူႇ ၵူၺ်းၵႃႈ ၵမ်ႈၼမ်တႄႉ ပဵၼ်ပီႈၼွင်ႉထႆးၼႃႇ ပဵၼ်ပီႈၼွင်ႉထႆး။ လုင်းသြႃႇၵေႃႈ လီၸႂ် လႆႈႁၼ်ၸိူင်ႉၼၼ်ႁေၵေႃႈ ယဝ်ႉၵေႃႈ ယွၼ်းတွင်ႈထၢမ်ပိူၼ်ႈ ယဝ်ႉၵေႃႈ ယွၼ်းဢၶႂၢင်ႉပိူၼ်ႈ။ ဢၼ်ပိူၼ်ႈဢဝ်မႆႉႁဵတ်းဝႆႉၵေႃႈ ယၢမ်ႈႁၼ်ယူႇ၊ ဢၼ်ပိူၼ်ႈပဵၼ်ႁၢင်ႈၼၢင်းၽီၼႆႉၵေႃႈ ယၢမ်ႈႁၼ်ယူႇၼႃႇ။ ဢၼ်ယၢမ်ႈႁၼ်တႄႉ ယၢမ်ႈႁၼ်လၢႆတီႈ တေဢမ်ႇမိူၼ်တီႈၼႆႈၼႃႇ၊ ဢမ်ႇမိူၼ်တီႈၼႆႈ။ တီႈၼႆႈၼႆႉ ၶဝ်ဢဝ်ၼႆႉၵူဝ်းၵႆႇ ယဝ်ႉၵေႃႈ ၶဝ်မၢၵ်ႇမႆႉမၢၵ်ႇတွၵ်ႇၼႆႉ ၼမ်ၼႃႇ ၶဝ်လူႇဝႆႉၼႆႉၼႃႇ။ ၵူၺ်းၵႃႈ ၶဝ်လၢတ်ႈဝႃႈ ၼပ်ႉပဵၼ်ၵူႈ ႁဵင်ၵွႆႈလူႇၶႃႈဢေႃႈၼႆ။ ၼပ်ႉပဵၼ်ၵူႈၼႆႉ ႁႂ်ႈမီး 12 လုၵ်းသေ ၸင်ႇၵွႆႈလူႇၶႃႈဢေႃႈ ၶဝ်ဝႃႈၼၼ်ၶႃႈၼႃႇ။ ၼမ်ႉၵေႃႈ 12 ၵွၵ်းၼႃႇၶႃႈ ပေႃးပဵၼ်ၶဝ်ႈမုၼ်းၵေႃႈ 12 ၵွၼ်ႈ ပေႃးပဵၼ်မၢၵ်ႇမႆႉၵေႃႈ 12 လုၵ်ႈ ပေႃးပဵၼ်တဵၼ်းႁွမ်ၼႆႉၵေႃႈ 12 တူၼ်ႈၼႃႇၶႃႈၼႃႇ။ ႁဵတ်းၸိူင်ႉၼႆဝႆႉ ၽိူဝ်ႇထိုင်လုင်းသြႃႇတေမႃး ၶဝ်ၵေႃႈပဵၼ်သြႃႇ ၶဝ်ဝႃႈ ပေႃႈသြႃႇ ပေႃးလုင်းသြႃႇႁဝ်း မၼ်းၵေႃႈထၢမ်ဝႃႈ လုင်းသြႃႇဢဝ်သင်ဝႆႉၼႃႇ။ လုင်းသြႃႇၵေႃႈဝႃႈ ဢဝ်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆဝႆႉၼႆ။ မၼ်းၵေႃႈၶိုၼ်းလၢတ်ႈဝႃႈ ၵမ်းၼႆႉ မိူဝ်းႁဵတ်းမိူၼ်ၼင်ႇႁဝ်းဢုပ်ႇၵၼ်မိူဝ်ႈၼႆႉလႄႈ ၼႆဝႃႈ မိူဝ်းႁဵတ်းမိူၼ်ၼင်ႇႁဝ်းဢုပ်ႇၵၼ်မိူဝ်ႈၼႆႉ ပေႃးလုင်းသြႃႇႁဵတ်းတူၺ်းတႄႉ လုင်းသြႃႇတေႁၼ်ဢၵျူဝ်းၵူၺ်း ၼႆဝႃႈ ဢမ်ႇတၼ်းႁိုင် လုင်းသြႃႇတေႁၼ်ဢၵျူဝ်းၵူၺ်း။ လုင်းသြႃႇႁဵတ်းတူၺ်းလႄႈ မိူဝ်ႈၼႆႉမႃးလႄႇ ႁဝ်းၵေႃႈဢုပ်ႇၵၼ်တင်းဝၼ်းဢႃႉ။ ဢၼ်ၵၢၼ်ၼင်ႇႁဝ်းႁဵတ်းသၢင်ႈၵေႃႈ ႁဝ်းၵေႃႈဢမ်ႇသိူင်ႇဢမ်ႇသိမ်း ဢမ်ႇသိူင်ႇဢမ်ႇသိမ်းႁေမဵဝ်း ႁဝ်းၵေႃႈလၢတ်ႈၼႄလုင်းသြႃႇမူတ်းဢႃႉ ၼႆၶႃႈ။ ၶဝ်ၵေႃႈဝႃႈလၢတ်ႈၼႄမူတ်းဢႃႉၼႃႇ။ မိူဝ်ႈၼႆႉၵေႃႈ ၶႃႈၵေႃႈလႆႈယွၼ်းဢၶႂၢင်ႉၶဝ်ႁေၶႃႈ ယွၼ်းတေဢဝ်လၢတ်ႈၼႄပေႃႈမႄႈပီႈၼွင်ႉ ပေႃးဝႃႈၽႂ်ပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁႃငိုၼ်းၼႃႇ ပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁႃငိုၼ်း လွင်ႈၵႃႉလွင်ႈၶၢႆ မီးမဵဝ်းလႂ်ၵေႃႈလီၼႃႇ။ ပေႃးတေဝႆႈၵေႃႈ ဝႆႈၼူၵ်ႉႁင်းသႃႇၼႆႉႁႃႉၼႃႇ ဝႆႈတဵၼ်းႁွမ်ၼႆႉ 12 တူၼ်ႈ ပေႃးတႆႈၽႅင်းတႅင်ႇၵေႃႈ တႆႈ 12 တူၼ်ႈ ပေႃးလူႇမၢၵ်ႇမႆႉၵေႃႈ လူႇ 12 လုၵ်ႈ ႁဵတ်းၸိူင်ႉၶဝ်ၸဝ်ႈ။ ၶဝ်ၸဝ်ႈသမ်ႉ ဝႆႉႁင်းၵူၺ်းတီႈၼႃႇ တီႈဢၼ်ဝႆႉၼူၵ်ႉႁင်းသႃႇၼႆႉ သမ်ႉမီးၼူၵ်ႉႁင်းသႃႇၵူၺ်း မီးႁင်းႁႂ်ႈမဵဝ်းၶႃႈၼႃႇ မီးႁင်း ဝႆႉသႂ်ႇၵွပ်ႇၶႅမ်ႉၶႅမ်ႉ ႁႂ်ႈဝႆႉတီႈသုင် ယဝ်ႉၵေႃႈ ၶဝ်ၵေႃႈႁႅၼ်းၽိူၼ်ဝႆႉဢၼ်ၼိုင်ႈၼႃႇ ႁႅၼ်းၽိူၼ်ဝႆႉ ပေႃးတူၺ်းလႆႈ ၸၵ်ႉၸႃႇၵေႃႈ 12 တူဝ်ၼႃႇ ၸၵ်ႉၸႃႇၼႆႉမီး 12 တူဝ် ၸွင်ႈၼႆႉမီး 12 လူင် ၸွင်ႈၼႆႉမီး 12 လူင် ၸၵ်ႉၸႃႇ 12 တူဝ် ဢီႈသင်ၵေႃႈ 12 ၼႆဝႃႈ ပေႃးႁဝ်းတေၶႂ်ႈလူႇၶႂ်ႈဝႆႈၸဝ်ႈ ပေႃးသင်ဝႃႈႁဝ်းဢမ်ႇလႆႈႁႅၼ်းၽိူၼ်ၵေႃႈ ဢဝ်ၵူၺ်ႈသွင်ၵွပ်ႇၼႃႇ ၵူၺ်ႈၼႆႉသွင်ၵွပ်ႇ ယဝ်ႉၵေႃႈ မၢၵ်ႇမႆႉမဵဝ်းလႂ်ၵေႃႈလႆႈ 12 လုၵ်ႈ လူႇဝႆႉ ပေႃးလူႇယဝ်ႉၵေႃႈ လူႇၼမ်ႉ 12 ၵွၵ်း ႁေၵေႃႈ တႆႈတဵၼ်းႁွမ်သူးတွင်းဢဝ်ၼႃႇ မၼ်းၸဝ်ႈဝႃႈလၢႆးငၢႆႈ။ လုင်းသြႃႇၵေႃႈ ၵွပ်ႈပိူဝ်ႈပဵၼ်မိူင်းထႆးၼႃႇၼေႃႈ လုင်းသြႃႇၵေႃႈလႆႈယွၼ်းဢဝ်ၵႂၢမ်းဝႆႈမႃးၸွမ်း။ ၵႂၢမ်းဝႆႈၼႆႉ မၼ်းဢမ်ႇမိူၼ်ၵၼ်တင်းၵႂၢမ်းတႆးၶႃႈၼႃႇ ဢမ်ႇမိူၼ်ၵၼ်။ မၼ်းၸဝ်ႈယင်းလၢတ်ႈဝႃႈ ဢၼ်ၼူၵ်ႉႁင်းသႃႇၼႆႉ မၼ်းမီးတႄႉၼႆဝႃႈ မိူဝ်ႈၸဝ်ႈၽြႃးၽိၶၼဵတ်ႉ เทพแห่งความสำเร็จ ၼႆ ပိူၼ်ႈႁွင်ႉ ၸဝ်ႈၽြႃးၽိၶၼဵတ်ႉ ဢၼ်ဝႃႈ ၸဝ်ႈဢွင်ႇမၢၼ်ၼႆႉၼႃႇ ၸဝ်ႈဢွင်ႇမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း ဢၼ်ၶဝ်ဝႃႈၼၼ်ႉ လႆႈၵႂႃႇႁဵၼ်းပိင်ႇၺႃႇ တီႈၸဝ်ႈၼႆႉၼႆဝႃႈ မိူင်းၸဝ်ႈၵေႃႉလဵၵ်ႉၼႃႇ မိူဝ်ႈမၼ်းၸဝ်ႈၵေႃႉလဵၵ်ႉၼႆႉ လႆႈၵႂႃႇဢဝ်ၼူၵ်ႉႁင်းသႃႇၼႆႉ ပဵၼ်ၶူး ပဵၼ်ၶူးၶဝ် လႆႈႁဵၼ်းပိင်ႇၺႃႇ လႆႈသွၼ်ပၼ်ပိင်ႇၺႃႇ ၸဝ်ႈၽြႃးၽိၶၼဵတ်ႉၵွၼ်ႇၼႆဝႃႈ ၼႆၶႃႈ။ ဝႃႈၸဝ်ႈၼူၵ်ႉႁင်းသႃႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈၼၢင်း မႄႈၼၢင်းသုရသဝတီႇ ၼႆၶႃႈဝႃႈ ၵႂၢမ်းမိူင်းၼႆႉၼႃႇ သုရသဝတီႇ ၼႃႇ ၵႂၢမ်းတီႈၼႆႈၶႃႈ ၵႂၢမ်းတီႈၼႆႈ ၵႂၢမ်းမိူင်းၼႆႉၶႃႈၼႃႇ။ ဢၼ်မၼ်းမိူၼ်မိူင်းႁဝ်း မိူင်းႁဝ်းၼႆႉ ႁွင်ႉဝႃႈ သုရသတီႇ ၼႆၼႃႇၼေႃႈ။ တႄႇၵႂၢမ်းတီႈၼႆႈသမ်ႉၸႂ်ႈ ၵႂၢမ်းၼႆႉ တီႈၼႆႈၶဝ်ႁွင်ႉ ၸဝ်ႈမႄႈသုရသဝတီႇ ၼႆၼႆႉ သုရသဝတီႇ ၼႃႇ พระแม่สุรสวัสดี ၼႃႇ พระแม่สุรสวัสดี ၼႃႇ။ လုင်းသြႃႇၵေႃႈ လႆႈယွၼ်းဢဝ်ၵႂၢမ်းဝႆႈမႃးၸွမ်း တေဢၢၼ်ႇပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ပေႃးလႆႈမီးသေၵေႃႈ တႅမ်ႈဝႆႉႁေ တေပၼ်ၵႂၢမ်းဝႆႈၶႃႈၼႃႇ။ ၵႂၢမ်းဝႆႈဝႃႈၸိူင်ႉၼႆၶႃႈ၊ ဝႃႈ 12 ၵမ်းၼႃႇၶႃႈၼေႃႈ၊ ဝႃႈ 12 ၵမ်း။ ဢုင်ႇ ပိတၵတယ သမ်ႇပုင်ႇၼမ်ႇ သပ်ႉပသိတ်ႉထိ သုၶႃႇဝႁင်ႇ ၸီႇဝၵေႇ မေႇၼိ သီႇတိတွႃႇ မမ်ႇထႃႇရေႇတု သုရ พระแม่สวัสดี ၼႃႇ สุร พระแม่สวัสดี พระแม่สุรสวัสดี พระแม่สุรสวัสดี จะ မေႇ မႃႇတႃႇ မေႇ မႃႇတႃႇ မႃႇတႃႇၸ မေႇ မေႇ မႃႇတႃႇၸ ၽမႄႈ သုရသဝတီႇ ၽမႄႈ သုရသဝတီႇ ဢၼုၵမ်ႇပင်ႇ ဢုပႃႇတႃႇယ လႃႇၽမ်ႇ သုၶမ်ႇ တေႇတိ ၽမႄႈ သုရသဝတီႇ ဝႃႈၸိူင်ႉၼႆၶႃႈလႄႈ။ ဝႃႈ 12 ၵမ်းၼႆၶႃႈ ဝၼ်းၼႆႉၼႃႇ ဝႃႈ 12 ၵမ်း။ ပေႃးဝႃႈလႆႈ 12 ၵမ်းပႃးၼႆၵေႃႈ သႃႇထု သႃႇထု သႃႇထုၼႆၵေႃႈ ဢမ်ႇယၢပ်ႇသင်ၼႆၶႃႈဝႃႈၼႃႇ ဢမ်ႇယၢပ်ႇသင်။ ယဝ်ႉၵေႃႈ ၵူဝ်းၵႆႇၵေႃႈ လႆႈဝႃႈလီၼေႃႈ လႆႈဝႃႈလီ တၢင်းၵႃႉတၢင်းၶၢႆၵေႃႈလီ လွင်ႈႁႃငိုၼ်းၼၼ်ႉၼႃႇ ၶဝ်ဝႃႈၼေႃႈ။ ပေႃးမီးတၢင်းၵႃႉတၢင်းၶၢႆ ၶဝ်ၵေႃႈတေၵႂႃႇၶၢႆတၢင်းၶၢႆ မဵဝ်းလႂ်ဢၼ်ပိူၼ်ႈသင်ႇမႃးၼႆ ပေႃးတေၵႂႃႇသူင်ႇပိူၼ်ႈၼႆၵေႃႈ ၶဝ်ၵေႃႈ လွတ်ႈၵႃႇထႃႇၼႆႉ 12 ၵမ်း တႆႈတဵၼ်းႁွမ် 12 တူၼ်ႈ မိူဝ်ႈၵၢင်ၼႂ်ၸဝ်ႉ။ ပေႃးၵၢင်ဝၼ်းမႃး ၶဝ်ၵႂႃႇသူင်ႇၶူဝ်းသူင်ႇလဵင်းၵေႃႈ ၵႂႃႇသူင်ႇၵႃႈလႂ်ၵေႃႈ ပိူၼ်ႈၵေႃႈဢမ်ႇၸိုၵ်းဢမ်ႇၸိုဝ်ႈၼႃႇ။ ပေႃးၵႂႃႇႁၼ်ၽႂ်ၵေႃႈ ပိူၼ်ႈၵေႃႈ ႁူမ်ႁူမ်ၸူမ်းၸူမ်းသေလႄႈ တွၼ်ႈႁပ်ႉလီလီၼႃႇၶႃႈ။ ဢၼ်ၼႆႉပဵၼ် ၽမႄႈသုရသဝတီႇၼႃႇၶႃႈ။ ၽမႄႈသုရသဝတီႇ။ ဢုင်ႇ ပိတၵတ်ႉတယ သမ်ႇပုၼ်ႇၼင်ႇ သပ်ႉပသိတ်ႉထိ သုၶဝႁင်ႇ ၸီႇဝၵေႇ မေႇၼိ သီႇတိတႂႃႇ မမ်ႇထႃႇရေႇတု သုရသဝတီႇ။ သုရသဝတီႇ ၸ မေႇ မႃႇတႃႇ မႃႇတႃႇ ၸ မေႇ မေႇ မႃႇတႃႇ ၸ သုရသဝတီႇ ဢၼုၵမ်ႇပင်ႇ ဢုပႃႇတႃႇယ လႃႇၽမ်ႇ သုၶမ်ႇ တေႇတိ ၽမႄႈသုရသဝတီႇ။ ပိတၵတ်ႉတယ သမ်ႇပုၼ်ႇၼင်ႇ သပ်ႉပသိတ်ႉထိ သုၶဝႁင်ႇ ၸီႇဝၵေႇ မေႇၼိ သီႇတိတႂႃႇ မမ်ႇထႃႇရေႇတု သုရသဝတီႇ။ သုရသဝတီႇ ၸ မေႇ မႃႇတႃႇ မႃႇတႃႇ ၸ မေႇ မေႇ မႃႇတႃႇ ၸ ၽမႄႈသုရသဝတီႇ ဢၼုၵမ်ႇပင်ႇ ဢုပႃႇတႃႇယ လႃႇၽမ်ႇ သုၶမ်ႇ တေႇတိ ၽမႄႈသုရသဝတီႇ။ ဢုင်ႇ ပိတၵတ်ႉတယ သမ်ႇပုၼ်ႇၼင်ႇ သပ်ႉပသိတ်ႉထိ သုၶဝႁင်ႇ ၸီႇဝၵေႇ မေႇၼိ သီႇတိတႂႃႇ မမ်ႇထႃႇရေႇတု သုရသဝတီႇ။ သုရသဝတီႇ ၸ မေႇ မႃႇတႃႇ မႃႇတႃႇ ၸ မေႇ မႃႇတႃႇ ၸ မေႇ မေႇ မႃႇတႃႇ ၸ ၽမႄႈသုရသဝတီႇ ဢၼုၵမ်ႇပင်ႇ ဢုပႃႇတႃႇယ လႃႇၽမ်ႇ သုၶမ်ႇ ၽမႄႈသုရသဝတီႇ။ ဢုင်ႇ ပိတၵတ်ႉတယ သမ်ႇပုၼ်ႇၼင်ႇ သပ်ႉပသိတ်ႉထိ သုၶဝႁင်ႇ ၸီႇဝၵေႇ မေႇၼိ သီႇတိတႂႃႇ မမ်ႇထႃႇရေႇတု သုရသဝတီႇ။ သုရသဝတီႇ ၸ မေႇ မႃႇတႃႇ မေႇ မႃႇတႃႇ ၸ မႃႇတႃႇ ၸ မေႇ မေႇ မႃႇတႃႇ ၸ သုရသဝတီႇ ဢၼုၵမ်ႇပင်ႇ ဢုပႃႇတႃႇယ လႃႇၽမ်ႇ သုၶမ်ႇ တေႇတိ ၽမႄႈသုရသဝတီႇ။ ဢုင်ႇ ပိတၵတ်ႉတယ သမ်ႇပုၼ်ႇၼင်ႇ သပ်ႉပသိတ်ႉထိ သုၶဝႁင်ႇ ၸီႇဝၵေႇ မေႇၼိ သီႇတိတႂႃႇ မမ်ႇထႃႇရေႇတု သုရသဝတီႇ။ ၽမႄႈသုရသဝတီႇ ၸ မေႇ မႃႇတႃႇ မႃႇတႃႇ ၸ မေႇ မေႇ မႃႇတႃႇ ၸ ၽမႄႈသုရသဝတီႇ ဢၼုၵမ်ႇပင်ႇ ဢုပႃႇတႃႇယ လႃႇၽင်ႇ သုၶင်ႇ တေႇတိ သုရသဝတီႇ။ ဢုင်ႇ ပိတၵတယ သမ်ႇပုၼ်ႇၼင်ႇ သပ်ႉပသိတ်ႉထိ သုၶဝႁင်ႇ ၸီႇဝၵေႇ မေႇၼိ သီႇတိတွႃႇ မမ်ႇထရေႇတု။ ၽြႃးမႄႈ သုရသဝတီႇ ၽြႃးမႄႈ သုရသဝတီႇ ၸ မေႇ မႃႇတႃႇ မႃႇတႃႇ ၸ မေႇ ၽြႃးမႄႈ သုရသဝတီႇ ဢၼုၵမ်ႇပင် ဢုပႃႇတႃႇယ လႃႇၽမ်ႇ သုၶမ်ႇ တေႇတိ သုရသဝတီႇ။ ႁဵတ်းၼႆၶႃႈဢေႃႈ။ ပေႃးၶႂ်ႈၸၢမ်းတူၺ်းၵေႃႈလႆႈ ၶႂ်ႈၵူဝ်းၵႆႇၵေႃႈလႆႈၼႃႇ ၵမ်ၸႂ်ၼႃႇ လူၺ်ႈဝႃႇသၼႃႇပႃး။ ပေႃးဝႃႇသၼႃႇပႃးၵေႃႈ ၵူဝ်းၵႆႇ ၽြႃးမႄႈ သုရသဝတီႇ ၵေႃႈလူႇတဵၼ်းႁွမ် 12 တူၼ်ႈၼႃႇ။ ပေႃးပဵၼ်တဵၼ်းႁွမ်ၵေႃႈ 12 တူၼ်ႈ၊ ပေႃးပဵၼ်တဵၼ်းလႅင်းၵေႃႈ 12 တူၼ်ႈ၊ ပေႃးပဵၼ်မၢၵ်ႇမႆႉၵေႃႈ 12 လုၵ်ႈ ႁဵတ်းၼႆၶႃႈၼႃႇ။ ပေႃးပဵၼ်ၵူၺ်ႈၵေႃႈ သွင်ၵွပ်ႈၼႃႇ၊ ပေႃးပဵၼ်ၸၵ်းၸႃႇၵေႃႈ 12 တူဝ်၊ ပေႃးပဵၼ်ၸွင်ႈၵေႃႈ 12 လူင်ၼႃႇ။ လုင်းသြႃႇႁၼ်ၶဝ်သႂ်ႇဝႆႉတႄႉ ၼႂ်းၽိူၼ်ဢၼ်ၶဝ်ႁဵၼ်းဝႆႉတႄႉ ၸၵ်းၸႃႇၼႆႉ 12 ၸွင်ႈၼႆႉ 12 ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃးလၢတ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ပေႃးၵေႃႉလႂ်လႄႈ ဝႃႇသၼႃႇပႃး ၶႂ်ႈဝႆႈ ၼူၵ်ႉႁၢင်ႇသႃႇ ၸဝ်ႈမႄႈသုရသဝတီႇ ဝႃႈၼႆၸိုင် ႁဵတ်းၸိူင်ႉၼႆၶႃႈ။ ဢၼ်ၶဝ်ႁဵတ်း တေလႆႈ ၶဝ်လႆႈမၢၵ်ႈလႆႈမီးၶႃႈၼေႃႈ။ ၼႆၵေႃႈ ၶႃႈႁၼ်မႃး လႆႈမႃးတၢင်ႇလၢတ်ႈၶႃႈ။ သင်ဝႃႈ ဝႃႇသၼႃႇပႃးၵေႃႈ ယူႇတီႈတူၼ်ၸႂ် ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။